သြႃႇ ယၢင်ႇၼႆဝႃႈ သြႃႇ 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 ၵဝ်ၶႂ်ႈမႂ်း ၵူႈမိူဝ်ႈဝႃႈ မႄႈမၢႆႈၵေႃႈ ၵိၵ်ႈပိူၼ်ႈၼႃႇ ၶၢႆဝၢၼ်ႈပုၼ်ႉဢုၼ်ႇၼႆ ၸၢႆးလိင်းၵေႃႈ ၵိၼ်ၼႆ ၶႂ်ႈသူ ဢဝ်ပိၼ်ႇမၢၼ်ႇပုၼ်ႉဢုၼ်ႇ မၼ်းထၢင်ႇၼႆၸႃႉ။ ၸၢႆးလိင်းသူဢိူၺ်း ယၢင်ႇပိူဝ်ႈၵိၼ်တူဝ်ၵိၼ်မိူဝ်ႈတီႈၵႂႃႇ ပိၼ်ႇမၢၼ်ႇပုၼ်ႉဢုၼ်ႇမၼ်းၼႆၸႃႉၸႃႉ။ ဢၢႆႈ သြႃႇ မူတ်းထွမ်ႇၵဝ်ၶႂ်ႈမိူဝ်း ၵဝ်ဝႃႈ ဢဝ်ဝၢၼ်ႇပုၼ်ႉဢုၼ်ႇဢၢင်ႈ ပႆႇသႂ်ႇပၵ်းသူမ်ႉ မူဝ်းယူႇ ပေႃးၵေႃႈၵိၼ်ပၵ်းသူမ်ႉ မၼ်းလႆႈသႂ်ႇမႃး ၵဝ်ဢၢႆႈၸႂ်လမ်ပိၼ်ႇထၢင်ႇၼႆဢေႃႈ။ ၸၢႆးလိင်း ယၢင်ႇပိူဝ်ႈပိၼ်ႇၵွႆးၶူတ်ႇၸႃႉ ဢၢင်ႈဢိင်တုမ်ႉမႄႈ။ သြႃႇ လွင်ႈတၢင်းၼင်ႇၼႆ ယႃႇပေၵွႆၸႂ်လိင်းၸဝ်ႈ။ မႄႈမၢႆႈၵေႃႈ ၼမ်ႉၼိူတ်ႈသဝႃႈ ပေႃးၶိုၼ်းသႂ်ႇတူဝ်ၸီႉမႃးၵဝ်ၶဝ်လႄႈ။ ႁိူၺ်း သူင်ႇၶိူဝ်သုမ်ႉမွၵ်ႇပိူၼ်ႈလီလီသေ သူင်ႇၶိူဝ်မၵ်းပၵ်းသူမ်ႉတင်းတူဝ်ၸီႉ ၶိုၼ်းဢႃႈ ပိၼ်ႇမူဝ်းဢၢင်ႈပုၼ်ႉဢုၼ်ႇပိူၼ်ႈထၢင်ႇၼႆႁႃႉ လူဝ်ႇသၢႆႈသူပိူၼ်ႈဢိတ်းၼေႃႈ။ မၼ်းယင်းထွမ်ႇမႃး ဢေႈ။ သြႃႇ သူလႃႈယင်းတပ်ႉသၢႆႉဢေႃႈ။ မၼ်းတွင်းၼႆႉ ပေႃးၸႂ်ၵိၼ်ၼႃႇၶဝ် ပေႃးၵိၼ်ၼႆ 4 ႁေ 3 ဝၼ်းၼႃႇ ဢၢႆႈမၼ်းတွင်းၼႆႉဝႃႈ သူလႃႈယင်းတပ်ႉသၢႆႉဢေႃႈ။ ဢိူဝ်ႈ ၸၢႆးလိင်း ယႃႇသၢႆႈသူလႄႈ ႁႂ်ႈပိူၼ်ႈဢိတ်း ပေႃးပွၵ်ႈပိူၼ်ႈၵႂႃႇၵိၼ်ၶဝ် မိူဝ်ႈတၢင်းၼႃႈၽတ်းၵုၼ်ႇမၼ်း ဝူဝ်ႈတေႃႇမၼ်းၶဝ်ၼႃႇ။ မိူဝ်ႈဝႃးၸီႉၸႅင်ႈ သူင်ႇႁိုဝ်သူပဵၼ်ၸိူင်ႉႁိုဝ်ၵေႃႈဝႃႈ ၵဝ်ၸူးဝႃႈ ယႃႇဢေႇလိင် မိူဝ်ႈၸဝ်ႈပဵၼ်ၸိူင်ႉႁိုဝ် ၵေႃႈတၼ်းဝူဝ်ႈၸဝ်ႈႁူတဝ်ႉမၼ်းၼႃႇ ဢၢႆႈ ပဵၼ်ပူႇလုတိူဝ်ႉသႃႇ မိူဝ်ႈႁူတဝ်ႉမၼ်း ၵဝ်ႁၼ်လီလီဢႃႈ။ ပေႃးဝႃႈၸီႉၸႅင်ႈ ပၢႆၵႆၼႃႇမႃး။ သြႃႇ ၵဝ်ၶႂ်ႈမိူဝ်းသိုဝ်ႈသိုဝ်ႈဢႃႈ မိူဝ်ႈႁူၵူၼ်းပဵၼ်ပူႇလုတိူဝ်ႉၵႂႃႇမေႃဢႃႈ ၵူၼ်းယႂ်ႇၶႆႈၼႃႇ။ သြႃႇ တၢင်းၼၼ်ႉမိူဝ်ႈဝႃးၼႃႇ ပူႇလုတိူဝ်ႉဢွၼ်ၵဝ်ၵိၼ်ၶဝ်ႈသွႆး တႅၵ်ႇဢဝ်ပၢၵ်ႇတေပဵၼ်ႁမ်မႃးၼႆၸႃႉ။ တီႈတဵဝ်းဢိတ်းၼႃႇ။ ၵႂႃႇၸႂ်ႈဢေႇလိင်း။ ၸႂ်ႈယူႇဝႃႈ ၵဝ်ယိမ်ႉဢမ်ႇၶႂ်ႈႁၢၵ်ႈဢႃႈ။ ၸၢႆးလိင်း မႂ်းမေႃတႄႉ ၵႂၢမ်းႁႃတီႈၵႂႃႇဢၢၼ်ႇမူင်ႈ။ ဢၢႆႈ ဢၢၼ်ႇဢၢၼ်ႇတီႈတႄႉၵေႃႈဝႃႈ တူဝ်ၸီႉမႃးတမ်းမႅၼ်ႈ ဢၢၼ်ႇဢၢၼ်ႇတီႈတႄႉ တမ်းမႃး။ ယွမ်းဢၢၼ်ႇၼႆၼႃႇ ပူႇလုတိူဝ်ႉ မႄႈမၢႆႈၸိူင်ႉၸုမ်းမိူဝ်ႈ ၶိူဝ်းဢမ်ႇၶႂ်ႈၶွၼ်ႇလီမႅၼ်ႈၼေႃႈသႃႇ။ ပိူဝ်ႈဝႃႈၵဝ်ၶိူဝ်းၶွၼ်ႇလီမႅၼ်ႈ ၸမ်ၼႆႉဢၢၼ်ႇသုမ်ႉလီၸႂ်။ မႂ်းၼႃႇ ဢၢၼ်ႇဢၢၼ်ႇၸႅၵ်ႇၵၼ်ၼႃႇ တမ်းလီလီယူႇဝႃႈ ဢၢၼ်ႇဢၢၼ်ႇတီႈတႄႉ မူဝ်းဢၢၼ်ႇၼႃႇ။ ၵဝ်သုမ်းၽႅင်မိူၼ် ပဵၼ်တုၵ်ႉပဵၼ် ၵေႃႈပဵၼ်လိူမ်ႈၼႃႇ။ လူဝ်ႇ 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 မႃးၶွႆႈၼႆႉ။ မူတၢႆႁွင်ႈတႄႉပဵၼ် တႅၵ်ႇပိူၼ်ႈလႃႈ မီးၼႃႇႁိုဝ်ၼႃႇ။ ဢၢၼ်ႇမူဝ်း ဢၢၼ်ႇမူဝ်း တႅၵ်ႇပႆမိူၼ်ပိူၼ်ႈ လုမ်းပုၵ်ႉလုမ်းပၵ်ႉဢေႈ။ ၸွႆႈၵေႃႈပေႃး ထိုင်ၼႆႉ သူင်ႇႁိုဝ်ၵိၼ်ၼႆႉ ၶွႆႈၼႆႉ ၽီပေႃးၵုင်ႇတႄႉ။ တၢႆမိူဝ်းပွႆး ဢၼ်ၼႃႇ တႅၵ်ႇလမ်ဢိတ်းၼႃႇ ပႆတင်ႈလုမ်းပုၵ်ႉလုမ်းပၵ်ႉ ဢၼ်ၼႃႇမႃး။ ၸဝ်ႈလိင်း ၵမ်ႈႁႃႉ ဢၢၼ်ႇမူဝ်းၵွႆးၵႃႈ။ တေဢၢၼ်ႇၼႃႇ ယၢၼ်ၸူးပေႃႈၶျွတ်ႉၸိုၼ်ႈၼႃႇ သမ်ႇမၢၼ်ႇၸိုၼ်ႈ တူၺ်းလႆႈႁႅၼ်းတႄႉဝႃႈ ၵွႆးၵႃႈ။ ၵဝ်လဵင်ႉမိူဝ်းၵွႆးၵႃႈ။ တမ်တူဝ်ၸီႉၸႂ်မႅၼ်ႈၵၼ်ၼႃႇ ၵမ်းဢၢႆႈတွၼ်ႈၶိုၼ်ႈမႃး တူဝ်ၸီႉမႃးသူင်ႇမႃးဢေႈဝႃႈ။ တမ်မႄႈၸႂ်ၵႃႈလင်ၸႂ် ၵႃႈ ၵႃႈ တူဝ်ၸီႉၵေႃႈ ႁဵတ်းပၢၵ်ႇဝႆႉ ဢုတ်းဢိူမ်ႈပႃႈပူဝ်ႇ မူဝ်းဢမ်ႇၸႂ်ႈဢႃႈ ၸႂ်လိင်း။ ႁိူၺ်း လဝ်ႈလႅင်း ယႃႇ ပီႈထဝ်ႈၵေႃႈ လင်ဝႆႉလႄႈၼႆႉ ဢမ်ႇႁၼ်ၼႃႇ ပီႈထဝ်ႈ။ သူင်ႇၶိုင် တိုၵ်ႉမီးပီႈထဝ်ႈၶၼ်ဝႃႈ။ တေဢၢၼ်ႇမူဝ်းၼႃႇ။ လဝ်ႈလႅင်းဢႃႈ ၵမ်းမိူဝ်ႈသိုဝ်ႈၼၼ်ႉ ၶိုဝ်းသွင်ၶူင်ႇဢႃႈ သြႃႇဝႃႈ မၼ်းၶဝ်တေဢၢၼ်ႇၼႆႉ ၼႆၼႃႇ။ ၵႃႈၼႃႇ ၵႃႈၼႃႇ ၵႃႈ ၵႃႈ ၵႃႈ။ ၸႂ်လိင်းဢႃႈ ဢွၼ်ၵဝ်ဢိတ်းၼႃႇ ၵဝ်ၸွၼ်ႈတူၺ်းၵွႆးၵႃႈ။ ပုၼ်ႉလႄႈဢႃႈ တူဝ်ၸီႉမႂ်း တမ်မႅၼ်ႈမႂ်းသေၵႃႈ။ တမ်တူဝ်ၸီႉၵၼ်ဝႃႈ တေတမ်ၼမ်ၶႂ်ႈၸႂ်ႈ။ ထိုင်ၵေႃႈတမ်မႅၼ်ႈၼႆ မႂ်းသူႇဢွၼ်ၵဝ်ၵႃႈလႃႈ ၼင်ႇၸႂ်။ မႃး မႃးႁိုဝ် တမ်မႃးႁိုဝ် တမ်မႃးႁိုဝ် တမ်မႅၼ်ႈဢွၼ်မႂ်းၵႃႈႁဝ်းလႆႈၼႃႇ။ တမ်မႃးတူဝ်တမ်မႃးယႃႇ။ တူဝ်ၸီႉၵွႆးၶိုၼ်း ဢဝ်ၶႅပ်းပူႇလူး ဢဝ်ၶႅပ်းပူႇၸႂ်သႂ်ႇၵၼ်မႃး တေႁွမ်လီ တူဝ်ၸီႉၵွႆး ၽိူဝ်ႇသႅၼ်ႁဵတ်းၵႆႉဢႃႈ။ ပိၼ်ႇ ပိၼ်ႇဢူၺ်း။ ၵႂႃႇလွႆးလွႆးလႃႈ။ သြႃႇ သမ်ႇမၼ်ႇၸႂ်ႈ လူတ်ႉလႆႈလီဢႃႈ။ လီၸႂ်တီႈလႄႈ။ ပႄႉ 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 ၶၼ်ၼိုင်ႈ။ ဢီႇလိင်း ပႆႇမိူဝ်ႈလူဝ်ႇဢၢႆႈဢွၼ်သြႃႇမႃးလူတ်ႉဢိတ်းၼႆႉ။ သမ်ႇမၼ်ႇၸႂ်ႈ လူတ်ႉလႆႈႁႅမ်တႄႉတႄႉဢႃႈ။ လီၸႂ်လႆႈဢႃႈ လီၸႂ်လႆႈဢႃႈလႃႈ။ လီၸႂ်တႄႉတႄႉဢႃႈ။ မႂ်းလီၸႂ်ဢႃႈ ပုၼ်ႉလႄႈထိူဝ်ႉ။ လီၸႂ်ႁႅင်းႁႅင်း။